မႂ်ႇသုင်ၶႃႈ ၵလႃးၵိတ်ႉတႃႇသၢဝ်း ယိၼ်းလီႁပ်ႉတွၼ်ႈၶႃႈၼေႃႈ။ ဝီႇတီႇဢူဝ်ႇၼႆႉ ပဵၼ်တွၼ်ႈၸိူဝ်းဢၼ်တႃႇတေၽိုၵ်းလဵပ်ႈတိင်ႇ လႄႈ ၶႂ်ႈမေႃလဵပ်ႈတိင်ႇမႂ်ႇမႂ်ႇၼၼ်ႉ တေလႆႈႁဵတ်းသင် ဢွၼ်တၢင်း ယဝ်ႉၵေႃႈ တေလႆႈႁူႉဝႆႉသင်လၢႆလၢႆၼႆ မႃးႁဝ်းၵႂႃႇတူၺ်းၸွမ်းၵၼ်ၶႃႈ။ ဢေႃႈၶႃႈ တႃႇတေၵႂႃႇႁဵၼ်းလၢႆးလဵပ်ႈတိင်ႇ ပေႃးဢွၼ်တၢင်းသုတ်းၼႆႉၼႆ ၶႃႈႁဝ်းလႆႈဢဝ်တင်းတွၼ်ႈၽိုၵ်းလႅၼ်ႇဢၼ်ၼိုင်ႈသေ မႃးၼႄပၼ်ပီႈၼွင်ႉၶဝ်ၶႃႈၼေႃႈ။ ၸူဝ်ႈၶႃႈႁဝ်းပႆႇၶဝ်ႈတွၼ်ႈၽိုၵ်းလႅၼ်ႇၼႆႉၼႆ ၶႃႈႁဝ်းၶႂ်ႈၵပ်းသိုပ်ႇၼႄ လွင်ႈတိင်ႇၼႆႉၼိုင်ႈၶႃႈၼေႃႈ ဝႃႈၼိူဝ်ၶေႃးတိင်ႇၼႆႉ မီးသင်လၢႆလၢႆၼႆၶႃႈ။ တၢင်းတႂ်ႈသုတ်း တေႁွင်ႉဝႃႈ သၢႆ 1 ၼႆၶႃႈၼေႃႈ။ ႁွင်ႉထႅင်ႈမဵဝ်းၼိုင်ႈ သၢႆ E ၼႆၶႃႈ။ သၢႆ E သၢႆ 2 ပဵၼ်သၢႆ B ၶႃႈၼေႃႈ။ သၢႆ 3 ပဵၼ်သၢႆ G ၶႃႈ။ သၢႆ 4 ပဵၼ်သၢႆ D ၶႃႈ။ သၢႆ 4 ပဵၼ်သၢႆ D ၶႃႈၼေႃႈ။ ယဝ်ႉၵေႃႈ သၢႆ 5 ပဵၼ်သၢႆ A ၶႃႈ။ ယဝ်ႉၵေႃႈ သၢႆ 6 ပဵၼ်သၢႆ E ၶႃႈၼေႃႈ။ သၢႆ 6 လႄႈတင်းသၢႆ 1 ၼႆႉ တေၸိုဝ်ႈမၼ်းတေမိူၼ်ၵၼ်ၶႃႈၼႃႇ။ ၵူၺ်းၼႃႇ မၼ်းတေပိူင်ႈၵၼ်တီႈသဵင်မၼ်းၶႃႈၼေႃႈ။ ၸွမ်းၼင်ႇဢၼ်ႁၼ်ယူႇၼႆႉ လဵၵ်းဢၼ်ႁၼ်ယူႇၼႆႉၶႃႈၼႃႇ မီးဝႆႉတႃႇ ၶႅၼ်လွၵ်းမၼ်းၶႃႈၼေႃႈ။ လွၵ်း 1 လွၵ်း 2 လွၵ်း 3 လွၵ်း 4 လွၵ်း 5 ၼပ်ႉၵႂႃႇ ၼပ်ႉၶဝ်ႈတၢင်းၼႂ်းၼႆၶႃႈ။ ဢေႃႈၶႃႈ ၵမ်းၼႆႉ ႁဝ်းမႃးၶဝ်ႈတွၼ်ႈၽိုၵ်းလႅၼ်ႇႁဝ်းၶႃႈၼေႃႈ။ ၽိုၵ်းလႅၼ်ႇႁဝ်းၼၼ်ႉ မီးသင်လၢႆလၢႆၼႆ ပဵၼ်တွၼ်ႈတႃႇၵႅင်ႉမိုဝ်းႁဝ်းၼၼ်ႉၶႃႈၼေႃႈ။ မိုဝ်းႁဝ်းတႃႇတေၵႂႃႇယိပ်း ၵီးမၼ်းၵမ်းလဵဝ်ၵေႃႈ ပႆႇလႆႈၼၼ်ႉၶႃႈၼေႃႈ။ မၼ်းတေပႆႇၵႅၼ်ႇၶႅင်ပဵင်းပေႃးၼႆလႄႈ ႁဝ်းတေမီးလၢႆးၽိုၵ်း ႁႂ်ႈၼိဝ်ႉမၼ်းၵႅၼ်ႇၶႅင်ၼၼ်ႉၶႃႈၼေႃႈ။ ပေႃးတေၵႂႃႇၼဵၵ်းၵမ်းလဵဝ်ၵေႃႈ မၼ်းတေပႆႇမီးႁႅင်း ယဝ်ႉၵေႃႈ တေလႆႈၽိုၵ်းႁႂ်ႈမၼ်းမီးႁႅင်းၵွၼ်ႇ ၵွႆႈၵႂႃႇတဵၵ်းၵီးမၼ်းၶႃႈၼေႃႈ။ လၢႆးၽိုၵ်းမၼ်းတႄႉၵေႃႈ တဵၵ်းသၢႆ 1 ၶႃႈ လဵၵ်းသၢႆ 1 ယဝ်ႉၵေႃႈ တဵၵ်းလွၵ်း 2 သၢႆ 1 မိူၼ်ၵဝ်ႇၶႃႈ။ တဵၵ်းလွၵ်း 3 သၢႆ 1 မိူၼ်ၵဝ်ႇၶႃႈ။ တဵၵ်းလွၵ်း 4 သၢႆ 1 မိူၼ်ၵဝ်ႇၶႃႈ။ ၼႆၵႂႃႇၶႃႈၼေႃႈ။ ၽိုၵ်းႁႂ်ႈမၼ်း ပေႃးလူင်းလႅၼ်ႇၶႃႈၼေႃႈ။ ႁႂ်ႈမိုဝ်းႁဝ်း ပေႃးမိုဝ်းတေၸဵပ်းၶိုၼ်ႈမႃးၶႃႈၼႃႇ။ ပေႃးႁဵတ်းၵႂႃႇတိၵ်းတိၵ်း မိုဝ်းတေၸဵပ်းၶိုၼ်ႈမႃး ယဝ်ႉၵေႃႈ မၼ်းတေၼႃၵႂႃႇၵူၺ်းမၼ်းၼၼ်ႉၶႃႈၼေႃႈ။ ဢေႃႈၶႃႈ ၸိူင်ႉၼႆၶႃႈ။ ပေႃးႁဝ်းႁဵတ်းၵႂႃႇတိၵ်းတိၵ်း ပေႃးႁဝ်းလႅၼ်ႇမႃးယဝ်ႉၼႆ ႁဝ်းၶိုၼ်ႈထႅင်ႈသၢႆမၼ်းၶႃႈၼေႃႈ။ ၶိုၼ်ႈထႅင်ႈသၢႆ 2 ပေႃးႁဝ်းလႅၼ်ႇမႃးယဝ်ႉၼႆ ႁဝ်းၵေႃႈၶိုၼ်ႈၵႂႃႇတိၵ်းတိၵ်းၶႃႈၼေႃႈ။ ၶိုၼ်ႈသၢႆ 3 သၢႆ 4 သၢႆ 5 သၢႆ 6 ပေႃးႁဵတ်းၼႆၵွၼ်ႇ ၸင်ႇၵွႆႈ မိုဝ်းႁဝ်းတေၵႅၼ်ႇၶႅင်မႃးၶႃႈၼႃႇ။ ပေႃးမႃးတဵၵ်းၵီးမၼ်းၼႆၵေႃႈ တေတဵၵ်းလႆႈၵမ်းလဵဝ်ၼၼ်ႉၶႃႈၼေႃႈ။ မိုဝ်းႁဝ်းတေၵေႃႈ တေဢမ်ႇပွတ်းၸဵပ်းဢဝ်။ ဢေႃႈၶႃႈ ၵမ်းၼႆႉ ႁဝ်းမႃးတူၺ်းမိုဝ်းၽၢႆႇၶႂႃၶႃႈၼေႃႈ။ တေလႆႈႁဵတ်းႁိုဝ်ၼႆ မႃးတူၺ်းၸွမ်းၵၼ်ၶႃႈ။ လႆႈယိပ်းပိၵ်ႉမၼ်းၶႃႈၼေႃႈ။ တေလႆႈဢဝ်ၼိဝ်ႉၸီႉႁဝ်းငေႃးဝႆႉႁႂ်ႈၼႆဢိတ်းၼိုင်ႈ ယဝ်ႉၵေႃႈ သႂ်ႇပိၵ်ႉလူင်းၵႂႃႇ ယဝ်ႉၵေႃႈ ဢဝ်ၼိဝ်ႉပူၵ်းၶဝ်ၼႆႉ တဵၵ်းၸိူင်ႉၼႆၶႃႈ။ ပေႃးပွတ်းၼႃႈပူၼ်ႉၵေႃႈ ပိၵ်ႉမၼ်းတေၶႅင်ၶႃႈၼႃႇ။ ႁဝ်းလီဝႆႉ လီၵိုင်ႇဝႆႉမွၵ်ႈၼႆႉၼိုင်ႈ။ ဢၼ်ၼၼ်ႉမၼ်းတေဢူၼ်ႈဢိတ်းၼိုင်ႈၶႃႈၼေႃႈ။ ပေႃးလဵပ်ႈမႃးသႂ်ႇတိင်ႇမၼ်းၵေႃႈ တေဢမ်ႇၵဵဝ်ႇၶၢတ်ႇၶႃႈ။ ဢေႃႈၶႃႈ ဢၼ်တွၼ်ႈၽိုၵ်းလႅၼ်ႇႁဝ်းၼႆႉၼႆ ႁဝ်းလီၽိုၵ်းၵႂႃႇၵမ်းလွႆးလွႆး ၸႂ်ယဵၼ်ယဵၼ်ၶႃႈၼေႃႈ။ ပေႃးၽိုၵ်းၵႂႃႇၵမ်းလွႆးလွႆး ၸႂ်ႁဝ်းယဵၼ်ယဵၼ် ၸင်ႇၵွႆႈႁဵတ်းလႆႈလီၶႃႈၼႃႇ။ ပေႃးႁဝ်းဢမ်ႇၽိုၵ်းလၢႆးၽိုၵ်းလႅၼ်ႇၼႆႉ ဢွၼ်တၢင်းသေ ႁဝ်းၵႂႃႇယိပ်းၶွတ်ႉမၼ်းသေ လဵတ်းလူင်းၵမ်းလဵဝ်ၼႆႉၼႆ မၢင်ပွၵ်ႈမႃး ၼႂ်းၸႂ်ႁဝ်းၼႆႉ မၼ်းမိူၼ် တေလႆႈဝႃႈ မၢင်ပွၵ်ႈ ႁႅင်းၸႂ်ၸၢင်ႈတူၵ်းၶႃႈၼႃႇ။ ယဝ်ႉၵေႃႈ ၸၢင်ႈပွႆႇၽႃႈပႅတ်ႈ လွင်ႈဝႃႇသၼႃႇႁဝ်းၵႂႃႇ ၸိူင်ႉၼၼ်ၶႃႈၼေႃႈ။ ယွၼ်ႉၼၼ်လႄႈ မီးမႃး တွၼ်ႈၽိုၵ်းလႅၼ်ႇဢၼ်ၼႆႉၶႃႈၼေႃႈ။ ယွၼ်ႉသင်လႄႈ ႁဝ်းလႆႈတွင်းၸိုဝ်ႈသၢႆၸိူင်ႉၼႆၼႆ မၼ်းတေမီးၽွၼ်းလီယူႇၶႃႈၼေႃႈ။ ဢၼ်ႁဝ်းတွင်းၸိုဝ်ႈသၢႆမၼ်းၵေႃႈ E B G D A E ၼႆႉ မၼ်းတေၸႂ်ႉလႆႈမိူဝ်ႈႁဝ်းၶဵင်ႈသၢႆတိင်ႇႁဝ်းၶႃႈၼေႃႈ၊ ၶဵင်ႈသၢႆတိင်ႇႁဝ်း ၸိူင်ႉၼၼ်ၶႃႈ။ ၵေႃႈယိၼ်းၸူမ်းၶွပ်ႈၸႂ်တီႈၶဝ်ႈတူၺ်းတေႃႇပေႃးသုတ်းၶႃႈၼေႃႈ။ ႁဝ်းၵေႃႈတေၶတ်းၸႂ်ႁဵတ်းဢွၵ်ႇဝီႇတီႇဢူဝ်ႇဢၼ်သွၼ်လဵပ်ႈတိင်ႇၵႂႃႇထႅင်ႈယူႇၼႆၶႃႈလႄႈ ၸၼ်ႉတေႃႇပႂ်ႉမုင်ႈမွင်းပၼ်ႁႅင်းၸႂ်ၶႃႈသေၵမ်းၶႃႈၼေႃႈ။ ယဝ်ႉၵေႃႈ ၸွႆႈၵူတ်းလၢႆႉ ၵူတ်းသပ်ႉသၶရၢႆႉ ၵူတ်းတိတ်းတၢမ်းပၼ်ၶႃႈႁဝ်းၽွင်ႈၶႃႈၼေႃႈ။ ယိၼ်းၸူမ်းၶႃႈ။ မႂ်ႇသုင်ၶႃႈ။